မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တူၺ်းဝီႇတီႇဢူဝ်ႇၶၢဝ်ႇ တင်းမူတ်းတင်းသဵင်ႈ တီႈၶျွင်ႈယူႇထုပ်ႉၶႃႈႁဝ်းလႄႈ ဢမ်ႇၼၼ်ၵေႃႈ တီႈၽဵတ်ႉၾဵတ်ႉပုၵ်ႉၶႃႈႁဝ်း တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၸွမ်းၶႃႈႁဝ်း ၼႂ်းလၢႆးၵၢၼ် တၢင်းႁူႉတၢင်းႁၼ်ၼႆႉၶႃႈၼေႃႈ ဢဝ်မႃးၸႅၵ်ႇၽႄပၼ်ၵၼ်ၼႆႉၶႃႈၼေႃႈ။ ၼႂ်းၸူဝ်ႈဝူင်ႈဝၢင်းၼႆႉၵေႃႈ လၢႆလၢႆတီႈလၢႆလၢႆတၢင်းၵေႃႈ တေၵတ်းၼႆႉၶႃႈၼေႃႈ တေၵတ်းႁႅင်းၼႆႉၶႃႈၼေႃႈ။ တေႃႈၼင်ႇၼႂ်းဝဵင်းၵဵင်းမႂ်ႇၼႆႉ ယင်းၵတ်းႁႅင်းယူႇၼႆႉၶႃႈၼေႃႈ။ ပေႃးဝႃႈ ဢၼ်ယူႇၼိူဝ်လွႆ ဢၼ်ယူႇၸွမ်းႁိမ်း ၼႂ်းထိူၼ်ႇၸိူဝ်းၼႆႉတႄႉ ၶႅၼ်းတေၵတ်းႁႅင်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈလုမ်းလႃးပၢႆးယူႇလီၵၼ် ႁင်းၽႂ်ႁင်းမၼ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးၵတ်းၼႆၵေႃႈ ႁဝ်းၶႃႈတေလႆႈသႂ်ႇသိူဝ်ႈၼႃ သိူဝ်ႈသွၼ်ႉပၼ်ၼၼ်ႉၶႃႈၼေႃႈ။ ပေႃးဝႃႈမီးၽႃႈဝႆၵေႃႈ ၽႃႈဝႆႁူပ်ႇၼၼ်ႉၶႃႈၼႃႇ။ ပေႃးဝႃႈ ၵတ်းႁႅင်းၼႃႇၼႆၵေႃႈ ႁဝ်းၶႃႈလူဝ်ႇလႆႈသႂ်ႇၾႆးၼႆႉၶႃႈၼေႃႈ။ ပေႃးပဵၼ်တၢင်းဝၢၼ်ႈၼွၵ်ႈတႄႉၶႃႈၼေႃႈ သႂ်ႇၾႆးယဝ်ႉၵေႃႈ ဢွမ်ႇၼႆႉၶႃႈၼေႃႈ ၼင်ႇႁိုဝ် တူဝ်ႁဝ်းၶႃႈတေလႆႈဢုၼ်ႇၼႆႉၶႃႈၼေႃႈ ၼင်ႇႁိုဝ်တေလႆႈယူႇလီၵိၼ်ဝၢၼ်ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းၶၢဝ်းၵတ်းၼႆႉ ၵမ်ႈၼမ်ၵေႃႈ ပီႈၼွင်ႉၶႃႈ ၽႂ်သေဢမ်ႇဝႃႈၶႃႈၼေႃႈ ၵမ်ႈၼမ်ၼႆႉ ဢၼ်တေၺႃးၵၼ်ၶႃႈၼေႃႈ တေတႅၵ်ႇတေသႃးၼႆႉၶႃႈၼေႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈၼေႃႈ ယႃႇပေဢၢႆၶႃႈၼေႃႈ ဢဝ်ၶႃႈ ဢဝ်မႃးလၢတ်ႈၼႄၵၼ်ၼႆႉၶႃႈၼေႃႈ။ တေတႅၵ်ႇတေသႃး မိူၼ်ၸိူင်ႉၼိူဝ်ႉၶႃႈၼႆႉ တေပဵၼ်ၵဵတ်းပဵၼ်ၵဵတ်းၼၼ်ႉၶႃႈၼႃႇ တေသႃးၼၼ်ႉၶႃႈၼေႃႈ ၵၼ်တေႃႇတေႃႇၶႃႈၼေႃႈ။ ယဝ်ႉၵေႃႈ တိၼ်ႁဝ်းၶႃႈၵေႃႈ တေတႅၵ်ႇၼႆႉၶႃႈၼေႃႈ ၵမ်ႈၼမ်တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးႁဝ်းၶႃႈၵႂႃႇသိုဝ်ႉ မိူၼ်ၸိူင်ႉၼင်ႇဝႃႈ ဢၼ်တႃးၼႃႈတႃးၽိဝ်ၸိူဝ်းၼႆႉ ဝၢင်းမဵဝ်းမၼ်းတေဢမ်ႇပေႉၼႆႉၶႃႈၼေႃႈ မၼ်းတေဢမ်ႇပေႉ မိူၼ်ၸိူင်ႉၼင်ႇႁဝ်းၶႃႈပဵၼ်တႅၵ်ႇပဵၼ်သႃးၸိူဝ်းၼႆႉ တေဢမ်ႇပေႉၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၶလိပ်ႉဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးယႃတႅၵ်ႇယႃသႃးၼႆႉၶႃႈၼေႃႈ။ ပေႃးဝႃႈမၼ်းသႃးၼၼ်ႉၶႃႈၼႃႇ ဢမ်ႇၸႂ်ႈဝႃႈသႃးမိူၼ်ၸိူင်ႉၵႂၢမ်းထႆးၶႃႈၼေႃႈ။ သႃးမိူၼ်ၸိူင်ႉၵႂၢမ်းထႆးတႄႉၵေႃႈ တေပဵၼ်ၼိတ်ႉၼိတ်ႉသႃးသႃး ၸိူင်ႉၼၼ်ၶႃႈၼေႃႈ။ ၵႂၢမ်းတႆးၶႃႈၵေႃႈဝႃႈ ၼိတ်ႉသႃးသႃး မိူၼ်ၵၼ်ၶႃႈၼေႃႈ။ ဢၼ်ၼႆႉပဵၼ်သႃးၼႆႉၶႃႈၼေႃႈ မိူၼ်ၸိူင်ႉဝႃႈ ၼိူဝ်ႉၶႃႈ ပဵၼ်ၵဵတ်း ပဵၼ်ၵဵတ်း ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၵူၼ်းႁဝ်းၶႃႈၼႆႉ ပေႃးဝႃႈၶၢဝ်းၵတ်းၼႆ ပေႃးဝႃႈတႅၵ်ႇ ပေႃးဝႃႈသႃးၼႆ ယူႇယၢပ်ႇၼႆႉၶႃႈၼေႃႈ။ ၸဵမ်ပိူၼ်ႈၸဵမ်ႁဝ်းၼႆႉၶႃႈၼေႃႈ ယူႇယၢပ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်တိၼ်တႅၵ်ႇၼႆၵေႃႈ မၼ်းတေၸဵပ်းၼႆႉၶႃႈၼေႃႈ။ ပေႃးမၼ်းတႅၵ်ႇၶဝ်ႈၼိူဝ်ႉလႅင်ၵေႃႈ တေၸဵပ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၶႃႈတေမႃးၼႄႉၼမ်းႁႂ်ႈႁူႉၸၵ်း လွၵ်းလၢႆးယႃတႅၵ်ႇယႃသႃးၼႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈမႃး ၶၢဝ်ႇၶူဝ်းသၼႃးၼၼ်ႉၵေႃႈ မႃးပိုၼ်ၶၢဝ်ႇၶၢႆၶွင်တႄႉၵေႃႈ ဢမ်ႇၸႂ်ႈၼႆႉၶႃႈၼေႃႈ။ ႁႂ်ႈပေႃးပဵၼ်ၽွၼ်းလီတႃႇတူဝ်ၶႃႈၼႆလႄႈ လႄႈမႃးမွၵ်ႇလၢတ်ႈၼႄပၼ်ၵၼ်ၼႆႉၶႃႈၼေႃႈ။ ၶႃႈၵေႃႈၸႂ်ႉယူႇၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉၶဝ်တေႁွင်ႉဝႃႈ တၢင်းမၢၼ်ႈတေႁွင်ႉဝႃႈ လႃႉသီႇၼႆႉၶႃႈၼေႃႈ။ ပေႃးတၢင်းတႆးၵေႃႈ တေဝႃႈ ၼမ်ႉမၼ်းႁၢင်ႈလီၼႆႉၶႃႈၼႃႇ။ လႃႉသီႇ လႃႉၵေႃႈႁၢင်ႈလီ သီႇၵေႃႈပဵၼ်ၼမ်ႉမၼ်းၼၼ်ႉၶႃႈၼႃႇၼေႃႈ။ ၼမ်ႉမၼ်းႁၢင်ႈလီၼႆႉၶႃႈၼႃႇၼေႃႈ။ ပေႃးတၢင်းတႆးၶႃႈၼေႃႈ ဢၼ်ၼၼ်ႉၼႆႉ ပေႃးၶႃႈသိုဝ်ႉမႃးၼႆႉ ႁဝ်းၶႃႈတေဢမ်ႇလႆႈတႃး ဢၼ်တုင်တုင်ၶႃႈၼႃႇၼေႃႈ။ ဢၼ်ၼၼ်ႉၼႆႉ ၶၢမ်ႇႁိုင်ၼႃႇၶႃႈၼႃႇ 30 ဝၢတ်ႇၶႃႈၼေႃႈ။ ၶႃႈသိုဝ်ႉမႃး 30 ဝၢတ်ႇ မၼ်းတၢင်းၼႂ်းမၼ်းတေတုင်တုင်ၼႆႉၶႃႈၼေႃႈ။ ယဝ်ႉၵေႃႈတေယၢင်ယၢင်ၼႆႉၶႃႈၼေႃႈ။ ႁဝ်းၶႃႈတေလႆႈမႃးၽႄသႂ်ႇၼႂ်းၶူတ်ႇထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ၼႂ်းတဝ်ႈၼမ်ႉထႅင်ႈဢၼ်ၼိုင်ႈ ၽႄသႂ်ႇဢိတ်းၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈဢဝ်မႃးလေႃးသႂ်ႇၼမ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈတူၺ်းတူၺ်းသႂ်ႇၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈသႂ်ႇယႃတႃတႅၵ်ႇႁႂ်ႈလူင်းၵႂႃႇဢိတ်းၼိုင်ႈၼႆႉ မွၵ်ႈၶိုင်ႈ မိူၼ်ၸိူင်ႉၼၼ်ၶႃႈၼေႃႈ မွၵ်ႈၼႆႉၶႃႈၼေႃႈ မွၵ်ႈၶိုင်ႈၼိဝ်ႉၼႆႉ ႁဝ်းၶႃႈၵေႃႈလၢမ်းသႂ်ႇၶႃႈၼႃႇၼေႃႈ။ ယဝ်ႉၵေႃႈသႂ်ႇၼမ်ႉတၢၼ်ႇမႅၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈၶဝ်ႈၶဝ်ႈ ယဝ်ႉၵေႃႈဢဝ်မႃးတႃးၼႆႉၶႃႈၼေႃႈ။ ဢၼ်ၼႆႉတေယႃသႃးလႆႈ ယႃတႅၵ်ႇလႆႈၼႆႉၶႃႈၼေႃႈ။ ဢၼ်ၸွမ်းၼိူဝ်ႉၸွမ်းတူဝ်ၶႃႈ ၸွမ်းၼႃႈၶႃႈ ၸိူဝ်းၼႆႉ ပေႃးမၼ်းသႃးၼႆႉ ႁဝ်းၶႃႈဢဝ်မႃးတႃးၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ်တိၼ်တႅၵ်ႇၼၼ်ႉသမ်ႉ ႁဝ်းၶႃႈတေလႆႈဢဝ်ၼမ်ႉၼႆႉၶႃႈၼေႃႈ ၼမ်ႉမၼ်းဢူၼ်ႈဢူၼ်ႈၼႆႉၶႃႈၼႃႇ။ ႁဝ်းၶႃႈၵေႃႈဢဝ်မိုဝ်းၶႃႈၸိမ်ႉသႂ်ႇၼႂ်း ႁဝ်းၶႃႈၵေႃႈၽႄဝႆႉၼႂ်းၶူတ်ႇၶႃႈၼႃႇၼေႃႈ။ ဢဝ်ၼမ်ႉမၼ်းၼႆႉၶႃႈၼေႃႈ ၼမ်ႉမၼ်းႁၢင်ႈလီၼႆႉၶႃႈၼႃႇ ၼမ်ႉလႃႉသီႇၼႆႉၶႃႈၼေႃႈ ၽႄသႂ်ႇၼႂ်းၶူတ်ႇထႅင်ႈတၢင်ႇဢၼ် ယဝ်ႉၵေႃႈ ဢဝ်မိုဝ်းၶႃႈလၢႆႈသေ ယဝ်ႉၵေႃႈတႃးထူသႂ်ႇတီႈတိၼ်တႅၵ်ႇၼၼ်ႉ။ ပေႃးဝႃႈႁဝ်းၶႃႈဢၢပ်ႇၼမ်ႉယဝ်ႉၼႆႉၶႃႈၼေႃႈ လင်ၸၢၵ်ႇႁဝ်းၶႃႈဢၢပ်ႇၼမ်ႉယဝ်ႉၼႆႉၵေႃႈ ဢဝ်မႃးတႃး တႃးၵူႈဝၼ်းၵူႈဝၼ်းၼႆႉၵေႃႈ တိၼ်တႅၵ်ႇႁဝ်းၶႃႈၼၼ်ႉတေႁၢႆၼႆႉၶႃႈၼေႃႈ။ ဢၼ်ၼႆႉပဵၼ်တူဝ်ထူပ်းၶႃႈၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ သီႇသူပ်းႁဝ်းၶႃႈၼႆႉတႅၵ်ႇၼႆၵေႃႈ ဢဝ်တႃးလႆႈၶႃႈၼေႃႈ။ ဢဝ်ဢၼ်ၼမ်ႉမၼ်းဢူၼ်ႈဢူၼ်ႈမၼ်းၼႆႉၶႃႈၼႃႇ ဢဝ်တႃးလႆႈၼႆႉၶႃႈၼေႃႈ။ ဢၼ်ၼႆႉ ပေႃးဝႃႈၵမ်ႈၽွင်ႈၵေႃႈ ပဵၼ်ၵူၼ်းၸၢႆးၼႆႉ တေယွမ်းသူပ်းၵေႃႈ ပေႃးမႅၼ်ႈၼႆႉၶႃႈၼေႃႈ။ တေယွမ်းသူပ်းၵေႃႈ ဢမ်ႇပေႃးၶႂ်ႈ ဢမ်ႇပေႃးႁၢင်ႈလီၼႆႉၶႃႈၼေႃႈ။ မိူၼ်သၢဝ်သၢဝ်ၶဝ်ၼႆႉၶႃႈၼေႃႈ မိူၼ်ၽူႈယိင်းၶႃႈၼေႃႈ။ ပေႃးၽူႈယိင်းတႄႉၵေႃႈ တႃး မုၵ်ႉယွမ်းသူပ်းၵေႃႈလႆႈယူႇၼႆႉၶႃႈၼေႃႈ။ ပေႃးဝႃႈဢမ်ႇၶႂ်ႈတႃးပူၵ်းယွမ်းသူပ်းၼႆၵေႃႈ ဢဝ်ၸႂ်ႉတူဝ်ၼႆႉၵေႃႈလႆႈၶႃႈၼေႃႈ၊ ၸႂ်ႉလႃးသီၼမ်ႉမၼ်းႁၢင်ႈလီၼႆႉၵေႃႈလႆႈၼႆၶႃႈၼေႃႈ။ ဢဝ်တႃးသူပ်းတႅၵ်ႇၵေႃႈလႆႈ။ ယဝ်ႉၵေႃႈ ပေႃးဝႃႈပဵၼ်ႁဝ်းၶႃႈသႃးၼႆၵေႃႈ တႅၵ်ႇတႅၵ်ႇသႃးသႃးၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၼမ်ႉမၼ်းႁၢင်ႈလီၼႆႉ ဢၼ်ၼၼ်ႉၵေႃႈ ႁွင်ႉဝႃႈလႃးသီၼႆၶႃႈၼေႃႈ။ ဢၼ်တီႈႁဝ်းၶႃႈၽေႃႇၼမ်ႉဝႆႉၼၼ်ႉ ဢဝ်မႃးတႃးၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၽွင်းၶၢဝ်းၵတ်းၸိူင်ႉၼႆၼႆႉ လီလႆႈၾၢင်ႉပၢႆးယူႇလီၵၼ် ၼင်ႇၽႂ်ၼင်ႇမၼ်းၼႆၶႃႈၼေႃႈ။ ၸဵမ်တူဝ်ႁဝ်းၶႃႈ မၼ်းၵေႃႈလႆႈတူဝ်ၶႃႈၼႆၶႃႈၼေႃႈ။ ပေႃးဝႃႈ ၼႂ်းတူဝ်ၶႃႈၶၢတ်ႇဝီႇတႃႇမိၼ်ႇသေမဵဝ်းမဵဝ်းၼႆၵေႃႈ ႁဝ်းၶႃႈတေပဵၼ်ယေႃးၵႃႇငၢႆႈၼႆၶႃႈၼေႃႈ။ ၶၢဝ်းၼႆႉၵေႃႈတေပဵၼ် ၵမ်းၼႆႉၵေႃႈတေပဵၼ်ဢႆၼႆၶႃႈၼေႃႈ၊ ဢႆႁေ ဢၼ်ၼၼ်ႉၵေႃႈတေပဵၼ်ဝတ်းၼၼ်ႉၶႃႈၼေႃႈ။ ပေႃးဝႃႈဢႆၵေႃႈ ၼင်ႇႁိုဝ်ၶႃႈတေဢမ်ႇပဵၼ်ဢႆၼၼ်ႉၼေႃႈ ၶႃႈတေလႆႈသႂ်ႇသိူဝ်ႈၼႃၼႃၶႃႈၼေႃႈ။ သိူဝ်ႈၼႃၼႃ ယဝ်ႉၵေႃႈ ၼႃႈဢူၵ်းၶႃႈၼႆႉ တေဢမ်ႇလႆႈပၼ်ထွင်ႇလူမ်းၶႃႈၼႃႇ၊ လႆႈလူမ်းၶႃႈၼေႃႈ၊ တေဢမ်ႇလႆႈပၼ်ထွင်ႇလူမ်းဢေႃႈၶႃႈ။ ပေႃးၶႃႈၶီႇလူတ်ႉၵႂႃႇ ဢဝ်ၵႂႃႇၸွမ်းတႃႈၸွမ်းတၢင်းၵေႃႈ ၶႃႈတေလႆႈသႂ်ႇသိူဝ်ႈၼႃၼႃ ယဝ်ႉၵေႃႈ ပူၵ်းၽႃႈပၢႆႉၶေႃးၸိူင်ႉၼႆၶႃႈၼေႃႈ၊ ယဝ်ႉၵေႃႈ သႂ်ႇမူၵ်ႇၵၼ်ၼွၵ်ႉၸိူင်ႉၼႆၶႃႈၼေႃႈ၊ သႂ်ႇမူၵ်ႇႁေၽေၸိူင်ႉၼႆၶႃႈၼႃႇ။ ပေႃးၶႃႈၵႂႃႇၸွမ်းတႃႈၸွမ်းတၢင်းၵေႃႈ တေလႆႈသႂ်ႇသိူဝ်ႈသွၼ်ႉပႃးၼႆၶႃႈၼေႃႈ၊ သိူဝ်ႈၼႃၶႃႈၼေႃႈ။ ယဝ်ႉၵေႃႈ ၵွၵ်းႁူဝ်ၶႃႈၵေႃႈ တေဢမ်ႇလႆႈပၼ်တၢၵ်ႇၼမ်ႉၼၢႆးၶႃႈၼေႃႈ၊ တေလႆႈသႂ်ႇပၼ်မူၵ်ႇၼႆၶႃႈၼေႃႈ၊ မူၵ်ႇဢုၼ်ႇၼၼ်ႉၶႃႈၼႃႇ၊ မၢၵ်ႇႁူဝ်ဢုၼ်ႇၼၼ်ႉၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေလႆႈယူႇလီၵိၼ်ဝၢၼ်ၼႆၶႃႈၼေႃႈ။ ၵူၼ်းႁဝ်းၼႆႉ ပေႃးဝႃႈယူႇဢမ်ႇလီၵိၼ်ဝၢၼ်ၼႆ မၼ်းၶၢၼ်ၸႂ် မၼ်းယၢပ်ႇၸႂ်ၼႆၶႃႈၼေႃႈ။ ၶူႈလင်တၼ်ၼႆႉတႄႉ ဢလူဝ်ႇလူဝ်ႇ မၼ်းပဵၼ်ၸိူင်ႉႁိုဝ်ၶႃႈၵေႃႈ ဢမ်ႇႁူႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ်ဝတ်းၼႆၼႆၵေႃႈ ၶူႈလင်ၼႆႉ မၼ်းမႆႈဝိုဝ်ႈဝိုဝ်ႈၸိူင်ႉၼႆၶႃႈၼေႃႈ၊ တေပဵၼ်ၸိူင်ႉၼႆၶႃႈၼႃႇ။ မၼ်းၵေႃႈယူႇယၢပ်ႇၼႆၶႃႈၼေႃႈ။ ပေႃးၶႃႈဢမ်ႇယူႇလီၵိၼ်ဝၢၼ်ၼႃႇ ယူႇတီႈလႂ်ၵေႃႈ ၸႂ်ဢမ်ႇသိူဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢွၼ်လုမ်းလႃးပၢႆးယူႇလီၵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ၶၢဝ်းၵတ်းၸိူင်ႉၼႆ ႁဝ်းၶႃႈတေလႆႈၾၢင်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးမီးၶၢဝ်းယၢမ်းတၼ်းၵေႃႈ ဢွၵ်ႇဢဵၼ်ႁႅင်းပၼ်ၼႆၶႃႈၼေႃႈ။ ၼင်ႇႁိုဝ် ရၢင်ႇၵၢႆတူဝ်ၶႃႈၼႆႉ တေလႆႈယူႇလီၵိၼ်ဝၢၼ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်တၢင်းႁူႉတၢင်းႁၼ် မႃးၽၢၵ်ႇပၼ်ၵၼ် ၵဵဝ်ႇၵပ်း လွင်ႈလုမ်းလႃးပၢႆးယူႇလီ လွင်ႈလုမ်းလႃးတူဝ်ၶႃႈ လွင်ႈလုမ်းလႃးတႅၵ်ႇတႅၵ်ႇသႃးသႃး ၼႂ်းၶၢဝ်းၵတ်းၼႆၶႃႈၼေႃႈ။ ဢေႃႈၶႃႈ လွင်ႈတႅၵ်ႇလွင်ႈသႃးၼႆႉတႄႉၵေႃႈ မၼ်းလွတ်ႈၽႂ်ၼႆၶႃႈၼေႃႈ။ ပေႃးဝႃႈ ၵမ်ႈၼမ်တေပဵၼ်ၵၼ်ၼႆၶႃႈၼေႃႈ။ ပေႃးဝႃႈ ၵွပ်ႈပိူဝ်ႈဝႃႈ ၶၢဝ်းၵတ်းၼႆႉ မၼ်းၵတ်းၼႆၵေႃႈ ၽိဝ်ၼင်ႁဝ်းၶႃႈၼႆႉ မၼ်းတေႁႅင်ႈၶႃႈၼေႃႈ။ ဢၼ်ၼႆႉ ၽူႈယိင်းဝႃႈ ၽူႈၸၢႆးဝႃႈ တေပဵၼ်ၵၼ်တင်း တေပဵၼ်ၵၼ်ၵမ်ႈၼမ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢမ်ႇလူဝ်ႇလႆႈဢၢႆၵၼ်ၶႃႈ၊ မႃးလၢတ်ႈၼႄၵၼ်ၼႆၶႃႈၼေႃႈ။ ႁႂ်ႈမၼ်းပေႃးပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶႃႈ တွၼ်ႈတႃႇတူဝ်ၶႃႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တီႈၶျွင်ႈယူႇထုပ်ႉၶႃႈ ဝႃႈတီႈၽဵတ်ႉၾဵတ်ႉပုၵ်ႉၶႃႈ ဝႃႈၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ၽၢၵ်ႇတိတ်းတၢမ်းၶျွင်ႈယူႇထုပ်ႉ လႄႈ ၽဵတ်ႉၾဵတ်ႉပုၵ်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈၶလိပ်ႉတၢင်းၼႃႈ မီးတၢင်းႁူႉတၢင်းႁၼ် ၵဵဝ်ႇၵပ်းယၢင်ႇထႅင်ႈၼႆၵေႃႈ ၶႃႈၸင်ႇၵွႆႈဢဝ်မႃးလၢတ်ႈၼႄ တၢင်ႇၼႄ တီႈၾဵတ်ႉပုၵ်ႉၶႃႈလႄႈ ဢမ်ႇၼၼ်ၵေႃႈ တီႈၶျွင်ႈယူႇထုပ်ႉၶႃႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးတူၺ်းပၼ်ႁႅင်းၶႃႈႁဝ်းၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင် ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။